ၵမ်းၼႆႉ ၼႂ်းၼႃႈတီႈ RCSS ၼႂ်းၼႃႈတီႈ RCSS မိူင်းတႆးပွတ်းၸၢၼ်းၼႃႇ ဝႃႈၼႆလႄႈၼေႃႈ တၢင်းၼႃႈတီႈမိူင်းတႆးပွတ်းၸၢၼ်းၼႆႉ သိုၵ်းယၢင်းလႅင်ၵေႃႈ ၶိုၼ်ႈမႃးထႅင်ႈၼႃႇ။ ၵမ်းၼႆႉ သိုၵ်း PDF ၵေႃႈ ၶိုၼ်ႈမႃးထႅင်ႈ။ ၵမ်းၼႆႉ သိုၵ်းထၼု ၶိုၼ်ႈမႃးထႅင်ႈၼႃႇ။ လိူဝ်ၼၼ်ႉၵေႃႈ မီးပႃးတင်းသိုၵ်းမၢၼ်ႈ။ ၵမ်းၼႆႉ ယၢင်းလႅင်ၵေႃႈ မိပ်ႇမႃးထႅင်ႈတၢင်းၼႆႉ ယၢင်းလႅင်ၼႆႉၵေႃႈ မိပ်ႇမႃးထႅင်ႈတၢင်း ၶိုၼ်ႈမႃးတၢင်းမိူင်းပၢႆး ၽၢႆၶုၼ်ၼေႃႈ ယဝ်ႉၵေႃႈ ၶိုၼ်ႈမႃးတၢင်းသီႇသႅင်ႇ ႁူဝ်ပူင်းၼႃႇ သိုၵ်းယၢင်းလႅင် ဢၼ်ပဵၼ် PDF ယၢင်းလႅင်ၶႃႈၼေႃႈ။ တၢင်းၼၼ်ႉၵေႃႈမႃး ၵမ်းၼႆႉ ဢၼ်လႆႈၶဝ်ႈမႃး သမ်ႉမႃးတၢင်းၵွင်မိူင်း ဢၼ်လႅၼ်လိၼ်ထႆးၼႆႉၵေႃႈ သိုၵ်းယၢင်းလႅင်ၵေႃႈ မႃးၼႃႇ ဢမ်ႇၸႂ်ႈဝႃႈ တေလႆႈႁၢင်ႈႁႅၼ်းၼႂ်းတိုၵ်းၶဝ်ၵေႃႈ ပေႃးဝႃႈမၼ်းတႃႇတေႁပ်ႉမိုဝ်းဝၼ်းတၢင်းၼႃႈၼႆႉ မၼ်းပဵၼ်လႆႈၵႃႈ သင်ၸိူဝ်ႉဝႃႈ မၼ်းမီး RCSS ၸုမ်းလဵဝ်ၵေႃႈ ဢမ်ႇပဵၼ်လႆႈ တႃႇတေႁပ်ႉမိုဝ်း လၢႆလၢႆၽၢႆႇၼေႃႈ။ သင်ဝႃႈမၼ်းမီးႁႅင်းၼႆ ပိူၼ်ႈတေဢမ်ႇႁတ်းၶူဝ်းၶဵဝ် ၶူဝ်းလၢႆး မီးႁႅင်းၵေႃႈ ပိူၼ်ႈတေတိုၵ်းၶူဝ်းလၢႆးဢႃႈ ၼႆၼႃႇ။ ဝၼ်းတၢင်းၼႃႈၼႆႉ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႅင်းၸုမ်းလႂ်ၵေႃႈ မၼ်းပႆႇမီးႁႅင်းလႄႈ မၼ်းပႆႇၸၢင်ႈတိုၵ်းမွၵ်ႈၵႃႈၼၼ်ႉၵူၺ်းၼႃႇ။ မၼ်းၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး တင်း TNLA တိုၵ်းၵၼ်ၼႃႇ လၢႆလၢႆၸၢဝ်းၶိူဝ်းၼၼ်ႉ ၶဝ်ၶႂ်ႈလႆႈမိူင်းၼၼ်ႉ ၶဝ်ဢမ်ႇၸႂ်ႈၵႂႃႇယွၼ်းမၢၼ်ႈၶႃႈ၊ ၶဝ်ဢမ်ႇၸႂ်ႈၵႂႃႇႁိမ်ဢဝ်တီႈမၢၼ်ႈၶႃႈၼႃႇ၊ ၶဝ်ႁိမ်တီႈတႆး။ ၵူၺ်းၵႃႈ မိူင်းတႆးမၼ်းပဵၼ်မၢၼ်ႈဢုပ်ႉပိူင်ႇ၊ ၵူၺ်းဝႃႈ ၶဝ်လိုပ်ႈမၢၼ်ႈလႆႈၵေႃႈ ပွင်ႇဝႃႈၶဝ်လႆႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ တႆးသမ်ႉယင်းတိုၵ်ႉမီးတပ်ႉသိုၵ်းတႆး တိုၵ်ႉယူႇဝႆႉလႄႈ မၢၼ်ႈၵေႃႈသမ်ႉတိုၵ်းၼႃႇ။ ၵမ်းၼႆႉ သမ်ႉဝႃႈတိုၵ်ႉဝႃႈပဵၼ်မိူင်းတႆးၼႆႉ တႃႇတေလႆႈမိူင်းတႆးၵႂႃႇပဵၼ်ပိုၼ်ႉတီႈၶွင်ၶဝ် တီႈၶဝ်သဝ်းယူႇၼၼ်ႉ တေလႆႈႁိုဝ် ၶဝ်ၵေႃႈတေလႆႈႁူမ်ႈႁွမ်းၵၼ်ၼႆလႄႈ တိုၵ်းပႅတ်ႈတႆး မိူၼ်ၸိူင်ႉၼင်ႇၶဝ်ႁူမ်ႈႁွမ်းၼႆ တိုၵ်းပႅတ်ႈမၢၼ်ႈၼၼ်ႉၵေႃႈ မၼ်းတေၵႂႃႇလၢႆးၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၶူဝ်းလၢႆးၵေႃႈ တိုၼ်းယုမ်ႇလႆႈ၊ ၶူဝ်းၶဵဝ်ၵေႃႈ တိုၼ်းယုမ်ႇလႆႈၼႆ သိူဝ်သွင်တူဝ်ၼႆႉ ၵမ်းၼႃႇ ပေႃးၶႃႈၵုမ်ႇၶူပ်းၵၼ် ၸိူင်ႉႁိုဝ်မႃးၵေႃႈယဝ်ႉ ထမ်ႈတီႈၶႃႈယူႇၼၼ်ႉ ပိူၼ်ႈတိုၼ်းႁိမ်ဢႃႈၼႃႇ ပိူၼ်ႈတိုၼ်းႁိမ်ဢႃႈ။ ၸိူင်ႉၶူဝ်းလၢႆးၼႆႉ ပိူၼ်ႈမႃးၵူႈၽၢႆႇ၊ ၸိူင်ႉၶူဝ်းၶဵဝ် ပိူၼ်ႈမႃးၵူႈၽၢႆႇၶႃႈလူး။ ၽၢႆႇတၢင်းၶူဝ်းၶဵဝ် တေမီးတပ်ႉသိုၵ်းၶၢင် တေမီးတပ်ႉသိုၵ်းၵူဝ်းၵၢင်ႉ တေမီးတပ်ႉသိုၵ်းပျီႇတူႉၸိတ်ႉ တပ်ႉသိုၵ်းမၢၼ်ႈ တပ်ႉသိုၵ်းဝႃႉ တပ်ႉသိုၵ်းယၢင်ႇၼႆႉ မိူၼ်ၸိူင်ႉၼင်ႇၶၢင်ၶဝ်ၼႆႉ ယၶႅင်ႇၶဝ်ၼႆႉ TNLA ၶဝ်ၼႆႉ ၶဝ်ၵေႃႈမီးဝႆႉၵူႈၽၢႆႇၶႃႈၼႃႇ။ ၶဝ်ၸိူဝ်းၼႆႉ ပေႃးဝႃႈၶဝ်ဢၢၼ်းၶႂ်ႈလႆႈၸႄႈမိူင်း ဢၢၼ်းၶႂ်ႈလႆႈပိုၼ်ႉတီႈၼႆၼႆႉ ၶဝ်တေလႆႈႁိုဝ် ၶဝ်တေလႆႈႁူမ်ႈၵၼ်ၼႂ်းတိုၵ်းပႅတ်ႈတႆးၶႃႈၼႃႇ၊ တေလႆႈႁူမ်ႈၵၼ်ၼႂ်းတိုၵ်းပႅတ်ႈသိုၵ်းတႆးၶႃႈ။ ပေႃးဝႃႈတိုၵ်းပႅတ်ႈသိုၵ်းတႆးၼႆၼၼ်ႉ ဢမ်ႇၸႂ်ႈဝႃႈတေတိုၵ်းသိုၵ်းၵူၺ်းၼႃႇ။ မိူၼ်ၸိူင်ႉၼင်ႇၵူၼ်းမိူင်း ၼႂ်းပိုၼ်ႉတီႈၼႆႉ ပဵၼ်ၸၢဝ်းၶိူဝ်းၵေႃႈယဝ်ႉ တေလႆႈႁဵတ်းသိုၵ်းၶဝ်ဢႃႈ၊ ပေႃးသူဢမ်ႇႁဵတ်းၵေႃႈပၢႆႈဢႃႈၼႃႇ။ ပၢႆႈၵႂႃႇယူႇၶူဝ်းၶဵဝ် ၶူဝ်းၶဵဝ်တေလဵင်ႉလႆႈၶႃႈၼႆႉ၊ ဢမ်ႇပႃးတိုၵ်းႁႂ်ႈလွၵ်းၼႃးၵႂႃႇလႆႈၸွမ်းလူး၊ ၶူဝ်းၶဵဝ်ၵေႃႈဢမ်ႇလဵင်ႉလႆႈၼႃႇ။ ၵမ်းၼႆႉ ပေႃးဝႃႈၶူဝ်းၶဵဝ်ဢမ်ႇလႆႈသိုၵ်း ဢမ်ႇလႆႈၶွၼ်ႇ ၶူဝ်းၶဵဝ်ဢမ်ႇလႆႈၶိုၼ်း ႁဵတ်းႁိုဝ်ၶိုၼ်းၽိုတ်ႉဢဝ်တီႈယူႇ ဢမ်ႇၸၢင်ႈႁႂ်ႈၽိုတ်ႉဢဝ်ၼႃႇ။ တိုၼ်းတေလႆႈသုမ်းတၢင်းၵၢၼ်မိူင်း သုမ်းတၢင်းၵၢၼ်သိုၵ်း၊ ပေႃးတိုၵ်းၵၼ်မႃးၵေႃႈ တိုၼ်းသုမ်းထႅင်ႈၼႃႇ။ ၶူဝ်းလၢႆးၵေႃႈ ၺၢၼ်း ၶူဝ်းလၢႆးၵေႃႈ မိူၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်း မိူၼ်ၸိူင်ႉၶဝ်ဝႃႈ ဝႅတ်ႉဝႆႉၶူဝ်းလၢႆး ၵူႈၸၢဝ်းၶိူဝ်း ဝႅတ်ႉဝႆႉၶူဝ်းၶဵဝ်ဢႃႈၼႃႇ။ တပ်ႉသိုၵ်းတႆးသွင်ၸုမ်းၼႆႉ ထုၵ်ႇဝႅတ်ႉမူတ်းဢႃႈၼႃႇ။ ႁဵတ်းသင်လႄႈဝႃႈၼၼ်လႃႇၼႆ ႁဝ်းတူၺ်းၶႃႈလႄႈ UWSA ၶဝ် တပ်ႉသိုၵ်းဝႃႉ UWSA ၶဝ်ၼႆႉ ၵူႈၽၢႆႇၽၢႆႇ ၶဝ်ယူႇဝႆႉမူတ်းဢႃႈၼႃႇ မိူင်းတႆးပွတ်းၸၢၼ်းၼႆႉၼႃႇ။ ဢၼ်တႃႇတေႁွပ်ႈ RCSS ၼၼ်ႉ ၶဝ်ၵေႃႈယူႇဝႆႉ၊ ဢၼ်ယူႇ ဢၼ်တႃႇတေႁွပ်ႈဝႆႉ SSPP ၶဝ်ၵေႃႈယူႇဝႆႉဢႃႈၼႃႇ။ ၶွင်ဝႃႈတႆး တပ်ႉသိုၵ်းတႆးၼႆႉ မၼ်းယူႇၼႂ်းဝူင်းလွမ်ႉၵူႈၽၢႆႇဢႃႈၼႃႇ။ သဵၼ်ႈတၢင်းဢွၵ်ႇမၼ်းၼၼ်ႉ ပေႃးတႃႇတေဢွၵ်ႇလႆႈၶိုၼ်းၼၼ်ႉ ၶႃတိုၼ်းလူဝ်ႇလႆႈမီးႁႅင်း ၶိုၼ်းၽိုတ်ႉဢဝ်ၶိုၼ်းၼႃႇ။ ပေႃးဢုပ်ႇၵၼ်လႆႈၵေႃႈ ပဵၼ်ဢူၺ်းလီၵၼ်ၵႂႃႇ၊ ပေႃးဢမ်ႇဢုပ်ႇၵၼ်လႆႈၵေႃႈ တီႈတေလႆႈၸႂ်ႉၵွင်ႈၵၢင်ႇသေၵႄႈၼၼ်ႉၵေႃႈ ၸမ်ပဵၼ်ၵႃႈတေလႆႈၸႂ်ႉၶိူင်ႈၵွင်ႈၵၢင်ႇသေၵႄႈၵႂႃႇယဝ်ႉ။ တေပဵၼ်ၸိူင်ႉၼၼ်ၶႃႈ ဝၼ်းတၢင်းၼႃႈၼႃႇ။ ၵူၺ်းၵႃႈ ဢမ်ႇၸႂ်ႈၶၢဝ်းယၢမ်း မၼ်းဢမ်ႇၸႂ်ႈၶၢဝ်းယၢမ်းၼႆႉၼႃႇ။ ႁဵတ်းသင်လႄႈၶႃႈဝႃႈၼၼ်ၼႃႇ မိူဝ်ႈလဵဝ်ၼႆႉ ၶိူဝ်းလႂ်ၵေႃႈယဝ်ႉၼႃႇ မၼ်းတိုၵ်ႉမီးႁႅင်းၶဵင်ႇတႃႉသိုၵ်းမၢၼ်ႈၵူၺ်းၼႃႇ၊ ပႆႇမီးႁႅင်းတႃႇတေလိုပ်ႈလမ်းပႃးတႆးလႆႈၼႃႇ။ ၵူၺ်းၵႃႈ ပေႃးဝႃႈတႆးဢမ်ႇမီးႁႅင်းႁဵတ်းၼႆလႄႈ ပေႃးႁဵတ်းၸိူင်ႉၼႆလႄႈ တႆးၼႆႉ တႃႇတေမီးႁႅင်းၼႆႉ ဢမ်ႇပဵၼ်လႆႈၼႃႇ။ ပေႃးဝႃႈမၼ်းၸႂ်ႈဝႃႈ ၼႂ်းၼႃႈတီႈၶူဝ်းၶဵဝ်မႃးဢုပ်ႉပိူင်ႇ ဢဝ်ၶူဝ်းၶဵဝ်ၼႆႉ တိုၼ်းတေဢမ်ႇလႆႈပေႉၵိၼ်ၵူၼ်းမိူင်း၊ ယဝ်ႉၵေႃႈ တိုၼ်းတေဢမ်ႇလႆႈဢဝ်ဢူၺ်းလီၶူဝ်းၶဵဝ်ၼၼ်ႉ မႃးပေႉၵိၼ်ၵူၼ်းမိူင်း။ ပေႃးၶူဝ်းၶဵဝ်ႁဵတ်းလႆႈၼႆၼႆႉ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ထၢင်ႇႁၢင်ႈယူႇ ထၢင်ႇႁၢင်ႈသဝ်းၼႃႇ၊ ထၢင်ႇႁၢင်ႈၽႄၸိူဝ်ႉၽႄၶိူဝ်းႁဝ်းလႆႈ၊ ထၢင်ႇႁၢင်ႈၵႅတ်ႇၶႄၽိင်ႈငႄႈၽိင်ႈထုင်းႁဝ်းလႆႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၼႆႉ မၼ်းမီးသင်ၵေႃႈလူး၊ ဢၼ်တႃႇတေမႃးၵႅတ်ႇၶႄပၼ်ၵူၼ်းမိူင်းၼႆႉ မၼ်းမီးသင်လႃႇ။ ပေႃးၸုမ်းလႂ်ယွၼ်းၶဝ်ႈမႃးၵေႃႈပၼ်ၶဝ်ႈ၊ ၸုမ်းလႂ်ယွၼ်းငိုၼ်းမႃးၵေႃႈပၼ်ငိုၼ်းၼႆႉ ဢဝ်ၶဝ်ႈဢဝ်ငိုၼ်း ပၼ်ပိူၼ်ႈယူႇဝႆႉ၊ ပၼ်ပိူၼ်ႈလႄႈ ပိူၼ်ႈတိုၵ်ႉပၼ်ႁဝ်းယူႇဝႆႉၼႃႇ။ ပေႃးဝႃႈၵူၼ်းသင်ယွၼ်းသိုၵ်းၵေႃႈ သူဢမ်ႇပၼ်၊ ယွၼ်းၶဝ်ႈၵေႃႈ သူဢမ်ႇမႅင်ႇ၊ ၵဵပ်းၶွၼ်ႇၵေႃႈဢမ်ႇလႆႈ ဝႃႈၼၼ်ၸိုင် ပိူၼ်ႈတေပွႆႇႁဝ်းဝႆႉသင်ၶႃႈ။ ၼႂ်းမိူဝ်ႈႁဝ်းဢမ်ႇမီးတပ်ႉသိုၵ်းႁဝ်း တႃႇတေၵႅတ်ႇၶႄယဝ်ႉ ပိူၼ်ႈၵေႃႈဢမ်ႇပွႆႇႁဝ်းဝႆႉၶႃႈ။ ယွၼ်ႉမိူဝ်ႈလဵဝ်ၼႆႉၼႆႉ ပိူၼ်ႈဢဝ်လၢႆး ဢဝ်ၼမ်ႉယဵၼ် ဢဝ်ၼမ်ႉၵတ်းၼႆႉ လူပ်ႈဢဝ်ၼႃႇ ၼင်ႇႁိုဝ်မၼ်းတေယဵၼ်လူင်း။ တႆးၼႆႉ ပေႃးဝႃႈ လၢႆးလႂ်ၵေႃႈဢမ်ႇလႆႈဢၼ်ၼႆႉၼႆႉ ပိူၼ်ႈတေၸႂ်ႉလၢႆးမႆႉၶႅင်ဢႃႉ လၢႆးၵႅမ်ႈဢႃႉၼႃႇ မၼ်းတေၵိူတ်ႇၶိုၼ်ႈဢႃႉ။ တူၺ်းၶႃႈလႄႈ ႁဝ်းၶႃႈမႃးတူၺ်း UWSA ၶဝ်မႃးၼၼ်ႉၼႆႉ ပေႃးဝႃႈၶဝ် မိူဝ်ႈၶဝ်ပႆႇၵုမ်းထိင်းလႆႈၼၼ်ႉ ၶဝ်မႃးပေႉၵိၼ်ၼႃႇ ၶဝ်မႃးပေႉၵိၼ်ႁႂ်ႈပိူၼ်ႈၵူဝ်။ ပေႃးဝႃႈၶဝ်ၵုမ်းထိင်းလႆႈလီလီယဝ်ႉၼႆ ၶဝ်လူတ်းယွၼ်ႇလွင်ႈၵုမ်းထိင်း လွင်ႈတဵၵ်းတဵင်ၶဝ်ၼၼ်ႉ လူတ်းၼႆ ၵူၼ်းမိူင်းၵေႃႈႁတ်းယူႇႁတ်းၵိၼ်။ ၵမ်းလိုၼ်းမႃး ၵူၼ်းမိူင်းၵေႃႈပၼ်ႁႅင်းၶဝ် ပဵၼ်ၸႂ်ၶဝ်ၵႂႃႇၵေႃႈ မီးၼမ်တႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ဢဝ်လွၵ်းလၢႆး ဢဝ်ၼမ်ႉယဵၼ်ၼမ်ႉၵတ်းလူပ်ႈဢဝ်ၼႃႇ။ မိူဝ်ႈၸႃႉမၼ်းလႆႈဢဝ်မႆႉၶႅင်ၼႆႉ တၢပ်ႇဢဝ်ၼႃႇ။ ႁဝ်းယင်းတိုၵ်ႉၶႂ်ႈမီးၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းယူႇ ၵိုၵ်းၵမ်ႇၽႃႇဝႆႉၼႆၸိုင် မၼ်းၵေႃႈတေလႆႈႁူမ်ႈၵၼ်ႁဵတ်းၵၢၼ်ၵူၺ်း ဢမ်ႇၽွမ်ႉၵၼ်ပဵၼ်ၸုမ်းလဵဝ်ၵေႃႈ ၵေႃႈတေလႆႈႁူမ်ႈၵၼ်ႁဵတ်းၵၢၼ်။ ၼႂ်းၼႃႈတီႈၶူဝ်းၶဵဝ်ယိုတ်းထိုင်ၵုမ်းတိင်းၵုမ်းၵမ်လႆႈယဝ်ႉၼႆ ၶူဝ်းၶဵဝ်ၵေႃႈလူဝ်ႇပႅတ်ႈ ပၢႆးဝူၼ်ႉဢၼ်မိူၵ်ႈ ဢၼ်တဵၵ်းတဵင်ၵူၼ်းမိူင်းၼၼ်ႉ လူဝ်ႇပႅတ်ႈၼႃႇ။ ႁႂ်ႈၵူၼ်းမိူင်းၼႆႉၸူမ်းသိူဝ်း ႁၼ်ၼႃႈသူ ႁႂ်ႈၵူၼ်းမိူင်းၶႂ်ႈလဵင်ႉၶဝ်ႈလဵင်ႉၽၵ်း ႁၼ်ၼႃႈသူယဝ်ႉ ႁႂ်ႈၵူၼ်းမိူင်းၼႆႉမီးလွင်ႈဢုၼ်ႇၸႂ်ၼႃႇ။ ဢၼ်ၼႆႉ ၶူဝ်းၶဵဝ်ၵေႃႈ ၽၢၵ်ႇပၼ်သိုၵ်းၶူဝ်းၶဵဝ်ၶဝ်ၵူႈၵေႃႉၵေႃႉၼႃႇ။ ဢမ်ႇဝႃႈၸၼ်ႉၸဝ်ႈသိုၵ်း တေႃႇထိုင်ၸၼ်ႉသိုၵ်းႁၢၼ်ၼႃႇ။ ပေႃးဝႃႈ ၶူဝ်းၶဵဝ်ၼႆႉ မၢင်ပွၵ်ႈၵေႃႈ မၼ်းၵေႃႈပဵၼ် ၶဝ်ဝႃႈ တႃႇယႃႇၶၢၼ်ႇၼႃႇ မၼ်းၸိူင်ႉဝႃႈ မၼ်းၺႃးဢူၺ်းလီမၼ်း ႁဵတ်းပဵၼ်ၵႂႃႇ။ ၵူၺ်းၵႃႈ ပိူၼ်ႈမႃးၸင်းၼႆႉ ပိူၼ်ႈၸင်းဢူၺ်းလီမၼ်း ပိူၼ်ႈၸင်းတူဝ်မၼ်းၼႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈလႆႈထူပ်းမႃး မိူဝ်ႈလဵဝ်ၼႆႉ ဢၼ်ႁူႉၵေႃႈ မၼ်းၵေႃႈလႆႈႁူႉဢႃႈ ၼၼ်ႉၶႃႈၼေႃႈ။ ဢၼ်ပႆႇႁူႉၵေႃႈ မၼ်းၵေႃႈလႆႈမီးဢႃႈၼႃႇ။ ဝႃႈမိူဝ်ႈလဵဝ်ၼႆႉၼႆႉ ၶူဝ်းၶဵဝ်ၼႆႉ မၼ်းဢမ်ႇၸႂ်ႈဝႃႈ မိူၵ်ႈမႃးၸဵမ်မိူဝ်ႈပၢၼ်လႂ်ၵေႃႈၼႃႇ၊ မၼ်းတိုၵ်ႉတေႃႇႁႃမႃးမိူၵ်ႈဢဝ် မိူဝ်ႈမၼ်းဢဝ်ပိူၼ်ႈမႃးယူႇတၢင်းၼႂ်းၼႆႉၵေႃႈၼႃႇ။ ပေႃးဢမ်ႇႁဵတ်း ပိူၼ်ႈဢမ်ႇယုမ်ႇမၼ်းၶႃႈလႄႈၼႃႇ။ ပေႃးမၼ်းဢမ်ႇႁဵတ်း ပိူၼ်ႈဢမ်ႇယုမ်ႇမၼ်းၼႃႇ။ ၵွပ်ႈၼႆ ပေႃးမၼ်းဢမ်ႇႁဵတ်း ပိူၼ်ႈၵေႃႈၵႂႃႇႁဵတ်း ၵေႃႈပိူၼ်ႈၵေႃႈၼႄးသႂ်ႇမၼ်းၼႃႇ ၼႃႇ။ မိူဝ်ႈလၢႆသိပ်းပီပူၼ်ႉမႃးၼႆႉ ၶဝ်ၵေႃႈယူႇၵတ်းၵတ်းယဵၼ်ယဵၼ်ယူႇႁင်းၵူၺ်းၶဝ်၊ ၶဝ်ၵေႃႈဢမ်ႇၸႂ်ႈဝႃႈ ႁႃပေႉၵိၼ်ၵူၼ်းမိူင်းၵေႃႈၼႃႇ၊ ၵူၼ်းမိူင်းဢမ်ႇၸႂ်ႈၵူဝ်ၶဝ်ၵေႃႈ မၼ်းၵေႃႈပွၵ်ႈလႆႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႃႇၼႆ ၶႄႇၼႆႉ မႃးယူႇတၢင်းၼႂ်းၶဝ်ၼမ်ဢႃႈ။ တႄႉဝႃႈ ၶဝ်ပေႉၵိၼ်ၸိူဝ်ႉၶိူဝ်းတႆး တႆးၵေႃႈၸင်းၶဝ်ဢႃႈ။ ဝႃႈၶဝ်လႅၵ်ႈလၢႆႈ လႆႈလွၵ်းလၢႆႈပၢႆးဝူၼ်ႉ လၢႆးႁဵတ်းသၢင်ႈၸိူဝ်းၼႆႉၼႆ ၸိုဝ်ႈသဵင်ၶဝ်ၵေႃႈ တေလီမႃးၶိုၼ်းယူႇၼႃႇ။ ၶဝ်ၵေႃႈထိုင်လႂ် ယူႇတီႈလႂ်ၵေႃႈ ႁႂ်ႈၵူၼ်းမိူင်းၼႆႉ မီးလွင်ႈဢုၼ်ႇၸႂ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၶူဝ်းလၢႆး ၶူဝ်းလၢႆးၼႆႉ ႁဝ်းမႃးတူၺ်းဢႃႈ ထၢမ်ဝႃႈ ၶူဝ်းလၢႆးမႃးၸွႆႈသင်ၵူၼ်းဝၢၼ်ႈၵူၼ်းမိူင်းလႃႇၼႆ ၵႄႈၼႃႇၵေႃႈ မၼ်းမွၵ်ႇမႃးၸွႆႈထႆၼႃးၼႆ ထူၺ်ႈၵႃႈၼႆ သွမ်ႈၼႃးၼႆၼေႃႈ။ ႁဝ်းဝႃႈ မႃးႁဵတ်းပၼ် ၸွမ်းတႃႈၸွမ်းတၢင်း ဢိတ်းဢွတ်းၵူၺ်း။ ဢၼ်ၶူဝ်းလၢႆးၸွႆႈၵူၼ်းမိူင်းၼႆႉၵေႃႈ မၼ်းဢမ်ႇၸႂ်ႈမီးသင်ၵေႃႈ မၼ်းဢေႇႁႅင်းၼႃႇ၊ ဢၼ်မီးၵေႃႈမီးယူႇ မၼ်းဢေႇႁႅင်းၼႃႇ။ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းယင်းႁၵ်ႉၶူဝ်းလၢႆး၊ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းယင်းဢုၼ်ႇၸႂ် မိူဝ်ႈမီးၶူဝ်းလၢႆးယူႇၼႃႇ။ ႁႂ်ႈၶူဝ်းၶဵဝ်ယိူင်ႈတီႈၼႆႈၵူၺ်းၵေႃႈၼႃႇ။ ၶူဝ်းၶဵဝ်ယူႇၼႆႉ ပေႃးဢဝ်ငိုၼ်း ထူင်ငိုၼ်းဝႃႈၼႆ ၽူႈၼမ်းၶူဝ်းၶဵဝ်လႄႈ ၽူႈၼမ်းၶူဝ်းလၢႆးၼႆႉ ၽူႈၼမ်းၶူဝ်းၶဵဝ်ၼႆႉ ၼမ်လိူဝ်ၽူႈၼမ်းၶူဝ်းလၢႆး ပေႃးဢဝ်ထူင်ငိုၼ်းဝႃႈၼႃႇ။ ၽူႈၼမ်းၶူဝ်းလၢႆးၼႆႉ ဢၼ်မၢၵ်ႈမီးတႄႉတႄႉၵေႃႈ မၼ်းပူၼ်ႉၼႂ်းၵူၼ်းလၢႆလၢႆၵေႃႉၵူၺ်းၼႃႇ။ ၶုၼ်ၶူဝ်းၶဵဝ်ၼႆႉ တင်ႈတႄႇၸၼ်ႉၶုၼ်သိုၵ်း ၸဝ်ႈသိုၵ်းၶိုၼ်ႈၼႆႉ မၼ်းပဵၼ်ၵူၼ်းမီးငိုၼ်းၵမ်ႈၼမ်။ ယွၼ်ႉဝႃႈ ၶဝ်ၼႆႉ ၶဝ်ႁဵတ်းၵေႃႉၶႄႇ ႁဵတ်းၵေႃႉမၢၼ်ႈမႃး ပီယၢဝ်းၶၢဝ်းႁိုင်ၼႃႇ၊ ၶဝ်မီးတီႈတၢင်းၶၢဝ်းယၢမ်းႁႃငိုၼ်းၼမ်ၼႃႇ။ မိူၼ်ၸိူင်ႉၼင်ႇ RCSS ၼႆႉ မၼ်းတိုၵ်ႉတေႁႃမႃးလႆႈ မီးၶၢဝ်းယၢမ်းႁႃငိုၼ်းၼႆႉ ၶၢဝ်းတၢင်းလၢႆပီမႃးၼႆႉ ၵေႃႈတင်ႈတႄႇပီ 2011 မႃးၼႆႉၼႃႇ တင်ႈတႄႇလႆႈႁႃငိုၼ်းလီလီ။ လိူဝ်ၼၼ်ႉတႄႉ မၢၼ်ႈလိုပ်ႈလမ်း တင်းႁေႃတင်းၸၢၼ်း ဢမ်ႇလႆႈယူႇၵတ်းယဵၼ်ၼႂ်းပွၵ်ႈၶႃႈၼႃႇ။ RCSS ၼႆႉ တိုၵ်ႉတေႁႃလႆႈယူႇၵတ်းယဵၼ် တင်ႈတႄႇပီ 2011 မႃး တေႃႇထိုင်ပီ 2025 ၼႆႉၵေႃႈ ၵေႃႈမၼ်းၵတ်းယဵၼ် ဢမ်ႇလႆႈဝႃႈၵတ်းယဵၼ်တႄႉတႄႉဢႃႈ၊ မၼ်းလႆႈတိုၵ်းၵၼ်ၼႂ်းဝူင်ႈၵၢင်ၸၢဝ်းၶိူဝ်းၶိုၼ်းၼင်ႇၵၼ်။ မိူၼ်ၸိူင်ႉၼင်ႇၶူဝ်းၶဵဝ်ၼႆႉ ၼႂ်းၶၢဝ်းတၢင်း 20 ပီၵွၼ်ႇၼႃႈၼၼ်ႉၼေႃႈ ၶဝ်ၵေႃႈလႆႈယူႇႁူမ်ႈၸွမ်းမၢၼ်ႈ လႆႈတီႈႁွင်ႈၵမ်ႈတူဝ်ၵဝ်ႇတီႈမိုဝ်းမၢၼ်ႈ။ ၶဝ်ၵေႃႈလႆႈဢဝ်ၵတ်း ဢဝ်ငမ်းယဵၼ်ၵတ်းယဵၼ်ၵၼ်ၼႃႇ။ ၶဝ်ၵေႃႈၶိုၼ်းလႆႈမႃးတိုၵ်းသိုၵ်းမၢၼ်ႈၵေႃႈ မိူဝ်ႈပီ 2015 ၵေႃႈ ၶၢဝ်းယၢမ်းဢမ်ႇႁိုင်ၵႃႈႁိုဝ် ယင်းဢမ်ႇတၼ်းထိုင်ပီၵေႃႈ ယဝ်ႉလူင်းၵႂႃႇၼႃႇ။ ၶဝ်လိူဝ်ၼၼ်ႉၼႆႉ ၶဝ်ပဵၼ်ၶၢဝ်းယၢမ်းႁႃငိုၼ်းဢလၢႆၼႃႇ။ ၶဝ်ၼႂ်းပိုၼ်ႉတီႈၶဝ် ၶုတ်းသႅင်ၼႆႉ ၶုတ်းထၢၼ်ႇႁိၼ်ၼႆႉ ၶုတ်းၶမ်းၼႆႉ တတ်းမႆႉၼႆႉ ၶဝ်ၼၼ်ႉလႆႈႁဵတ်းပၢႆးမၢၵ်ႈမီးမႃး ႁဵတ်းယႃႈၼႆႉ ၶဝ်လႆႈႁဵတ်းပၢႆးမၢၵ်ႈမီးမႃးၼမ်ၼႃႇၼႃႇ။ ပေႃးဢဝ်တၢင်းၵၢၼ်မၢၵ်ႈမီးဝႃႈၼႆ ၶဝ်ထိုင်လၢတ်ႈဝႃႈ ဝၢၼ်ႈႁႆးၼႆႉ မီးလိူဝ်လွႆတႆးလႅင်းဢႃႈၼႃႇ။ ပေႃးဢဝ်တၢင်းမၢၵ်ႈမီးဝႃႈၼႃႇ ဢမ်ႇၸႂ်ႈဝႃႈႁဝ်းထၢင်ႇလဵၵ်ႉလွႆတႆးလႅင်းၵေႃႈ လွင်ႈႁဝ်းၵေႃႈႁူႉၼႃႇဝႃႈ လွႆတႆးလႅင်းၼၼ်ႉ ပိုၼ်ႉတီႈတီႈမၼ်းလႆႈၵႃႉၶၢႆတႄႉတႄႉ မၼ်းမီးတီႈလႂ်ၼႃႇ။ မၼ်းလႆႈယူႇလွတ်ႈလႅဝ်းတႄႉတႄႉၼႃႇ။ မၼ်းတိုၵ်ႉမီးၶၢဝ်းယၢမ်းႁႃငိုၼ်းၼႂ်းၶၢဝ်းတၢင်း 10 ပီပၢႆမႃးၼႆႉၵူၺ်းၼႃႇ တင်ႈတႄႇပီ 2011 မႃး တေႃႇထိုင်ပီ 2025 ၼႆႉၼၼ်ႉၶႃႈၼေႃႈ။ မၼ်းမီးမွၵ်ႈၶၢဝ်းယၢမ်းၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပေႃးဝႃႈၶူဝ်းၶဵဝ်ၼေႃႈ ပူၵ်းပွင်ၵူၼ်းမိူင်း တူၺ်းထိုင်ပၼ်ၵူၼ်းမိူင်း လွင်ႈယႂ်ႇတီႈသုတ်းၼႆႉ လွင်ႈႁူမ်ႇလူမ်ႈၵူၺ်းၼႃႇ။ ဢမ်ႇၸႂ်ႈဝႃႈ ႁႂ်ႈမႃးထႆႁႆႈထႆၼႃးၸွႆႈ မႃးလၢင်ႉႁွင်ႈလၢင်ႉႁူးပၼ် ဢမ်ႇၸႂ်ႈၸိူင်ႉၼၼ်။ ဢမ်ႇမုင်ႈမွင်းၵေႃႈ ႁဝ်းၶႃႈၵူၼ်းမိူင်းဢမ်ႇမုင်ႈမွင်း။ ပေႃးဝႃႈယူႇၼႆၵေႃႈ ၵူၼ်းမိူင်းၶႂ်ႈလႄႇတၢင်းလႂ်လႄႇၼႃႇ၊ ၶႂ်ႈၵႂႃႇၶၢဝ်းလႂ်ၵႂႃႇ၊ ၶႂ်ႈမႃးၶၢဝ်းလႂ်မႃး၊ ၶႂ်ႈၵိၼ်ၶၢဝ်းလႂ်ၵိၼ်၊ ၵၢၼ်သူၼၼ်ႉ ၶႂ်ႈႁဵတ်းတီႈလႂ်ၵေႃႈႁဵတ်းၼႃႇ။ ၵၢၼ်သိုၵ်းၼၼ်ႉ ယႃႇပေႁႂ်ႈၵူၼ်းမိူင်းၵႂႃႇႁဵတ်း၊ မၼ်းဢမ်ႇၵဵဝ်ႇၶွင်ႈသင်ၵူၼ်းမိူင်းၼႃႇ။ ၵူၼ်းမိူင်းၼႆႉ မၼ်းပေႃးသူင်ႇလုၵ်ႈၸၢႆးၵႂႃႇႁဵတ်းသိုၵ်း ဢဝ်ၶိုၼ်း ဢဝ်သိုၵ်းၼၼ်ႉၶိုၼ်းၸွႆႈၵၼ်ၶိုၼ်းၵေႃႈလႆႈၼႃႇ။ ဢမ်ႇၸႂ်ႈဝႃႈ ၵမ်းဢဝ်မူႇထႃးမႃး ၵႂႃႇယူႇတင်းပီတင်းလိူၼ်၊ ၵမ်းဢဝ်ၵူၼ်းမႃးပႂ်ႉယၢမ်း ၵႂႃႇယူႇတင်းပီတင်းလိူၼ်။ ဢၼ်ၼႆႉ ၶူဝ်းၶဵဝ်ၼႆႉ လူဝ်ႇပႅတ်ႈဢၼ်ၼႆႉၵူၺ်းၼႃႇ။ ဢၼ်ပိူၼ်ႈၵူဝ်ၶူဝ်းၶဵဝ်ၼႆႉ ပိူၼ်ႈၵူဝ်တၢင်းႁဵတ်းလွၵ်းလၢႆး ဢၼ်ၼႆႉၵူၺ်း ဢၼ်ၵူၼ်းမိူင်းၵူဝ်ၶဝ်ၼႆႉၼႃႇ။ ၸိူင်ႉၼႆ ပေႃးဝႃႈၶဝ်ၺွပ်းလႆႈယဝ်ႉၼႆ ၶဝ်ၵႂႃႇပႂ်ႉယၢမ်းၶဝ်ၼႆ ဢဝ်ၵူၼ်းမိူင်းၼႆႉ ပႂ်ႉယၢမ်းတႅၼ်းၶဝ်ဢႃႈ။ ဢၼ်ၼႆႉ ၶူဝ်းၶဵဝ်ပဵၼ်ယူႇ မိူဝ်ႈပူၼ်ႉမႃးလႄႈ တေႃႇထိုင်ဝၼ်းမိူဝ်ႈၼႆႉ ၶူဝ်းၶဵဝ်ၶဝ်ပဵၼ်ၸိူင်ႉၼၼ်ဝႆႉယူႇ။ ဢၼ်ၼႆႉ ၶူဝ်းၶဵဝ်ၶဝ် ၵူႈၵေႃႉၵေႃႉ လူဝ်ႇလႅၵ်ႈလၢႆႈၼႃႇ ၼႃႇ။ ဢဝ်ၵူၼ်းဝၢၼ်ႈ ဢဝ်မူႇထၢမ်းမႃးဝႆႉ ၸိူင်ႉၼၼ်ၸိူင်ႉၼႆၼႆႉ မၼ်းလူဝ်ႇဢဝ်မူႇထၢမ်းၵႂႃႇပၼ်မိူဝ်ႈလဵဝ်ၼႃႇ ၼႃႇ။ ၵူၼ်းပႂ်ႉယၢမ်းၵေႃႈ မၼ်းလူဝ်ႇပဵၼ်သိုၵ်းၵူၺ်း မၼ်းလူဝ်ႇပဵၼ်ၵူၼ်းမိူင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးဝႃႈႁဝ်းၶႃႈယူႇတႄႉ မိူင်းၵိုင်ၼႆႉ မိူဝ်ႈၶူဝ်းလၢႆးယူႇမိူင်းၵိုင်ၼႆႉ မိူင်းၵိုင် လၢႆးၶႃႈ ပၢင်လူင်ၼႃႇ ၶႂ်ႈၵႂႃႇႁႃလႄႇၵၼ်ၼႆ ၵႂႃႇၶၢဝ်းလႂ်ၵေႃႈလႆႈ တိုၵ်ႉဢမ်ႇလႆႈၵူဝ်သင်ၼႃႇ။ ၵူဝ် ၵူဝ်ၵႂႃႇၺႃးၽူႈလၵ်ႉဢိူဝ်ႈ ၵူဝ်ၵႂႃႇၺႃးၵူၼ်းၸူၼ်ဢိူဝ်ႈ ၵူဝ်ၵႂႃႇၺႃးၸုမ်းၼၼ်ႉၸုမ်းၼႆႉ ဢမ်ႇလႆႈမႆႈၸႂ်။ ၶႂ်ႈၵႂႃႇၼွၼ်းပႂ်ႉပၢင်ထႃးပၢင်တၢႆးၼႆ ၶႂ်ႈၵႂႃႇၼွၼ်းပႂ်ႉၽၢၼ်ႉ ၼိူဝ်မႆႉၼိူဝ်တွၵ်ႇဝႃႈၼႆ ၽႂ်ဢမ်ႇဝႃႈသင် ၶႂ်ႈၵႂႃႇၶႂ်ႈလႆႈၵႂႃႇ။ ၶူဝ်းၶဵဝ်မႃးၼႆႉ မၼ်းမႃးႁိုဝ်လႃႇၼႆ မၼ်းမႃးတင်ႈပၵ်းပိူင်ဝႃႈ လူဝ်ႇမီးဝႂ် ဝႂ်ဢၼ်ၶူဝ်းၶဵဝ်ႁဵတ်းပၼ်။ ၵမ်းၼႆႉ လူဝ်ႇမီးထႅင်ႈဝႃႈ ပေႃးမိူဝ်းၼွၼ်းဝၢၼ်ႈလႂ် ႁႂ်ႈၵူၼ်းဝၢၼ်ႈၼၼ်ႉ ႁပ်ႉႁွင်းဢဝ်ပုၼ်ႈၽွၼ်း။ ဢၼ်ၼႆႉ ၵူၼ်းမိူင်းၵေႃႈၵူဝ်။ ၵမ်းၼႆႉ ပေႃးတေၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ 5 မူင်း ႁႂ်ႈၶဝ်ႈဝၢၼ်ႈသဵင်ႈသဵင်ႈ၊ ပေႃးပႆႇလႆႈ 6 မူင်းၵၢင်ၼႂ် တိုၼ်းတေဢမ်ႇလႆႈဢွၵ်ႇဝၢၼ်ႈ။ ဢၼ်ၼႆႉ ၵူၼ်းလီထိူၼ်ႇ ၼွၼ်းႁူၺ်ႈၼွၼ်းလွႆ ႁႃမူႁႃၽၢၼ်းၵေႃႈ ဢမ်ႇႁတ်းဢႃႈၼႃႇ၊ တႆႈၼူၵ်ႉတႆႈၵႆၵေႃႈ ဢမ်ႇႁတ်းဢႃႈ။ ဢၼ်ၼၼ်ႉၼႆႉ ၶူဝ်းၶဵဝ်ႁဵတ်းႁႂ်ႈၵူၼ်းမိူင်းၵူဝ်တီႈၼႆႈ။ ပေႃးဝႃႈၶူဝ်းၶဵဝ်ပႅတ်ႈလႆႈၸိူင်ႉၼႆၼႆ ဢၼ်ၶူဝ်းၶဵဝ်လူဝ်ႇႁဵတ်းၼၼ်ႉ လူဝ်ႇႁူမ်ႇလူမ်ႈမၼ်းၶူဝ်းၶဵဝ် တူဝ်ၶူဝ်းၶဵဝ်ၶိုၼ်း ႁူမ်ႇလူမ်ႈၶူဝ်းၶဵဝ်ၶိုၼ်း လူၺ်ႈဢမ်ႇဢဝ်ၵူၼ်းမိူင်းၼႆႉ ၵႂႃႇပႂ်ႉယၢမ်းၼႃႇ၊ ဢမ်ႇဢဝ်ၵူၼ်းမိူင်းၼႆႉ ၵႂႃႇႁဵတ်းမူႉထမ်းၼႃႇ။ ပေႃးႁဵတ်းၸိူင်ႉၼၼ်လႆႈၼႆ ၵူၼ်းမိူင်းၵေႃႈတေဢမ်ႇၵူဝ်၊ ၵူၼ်းမိူင်းၵေႃႈ ထႃႇႁၢင်ႈယူႇ၊ ၵူၼ်းမိူင်းၵေႃႈ ထႃႇႁၢင်ႈႁဵတ်းမႃးႁႃၵိၼ်ၼႃႇ။ ဢၼ်ပုၼ်ႈၽွၼ်းၶူဝ်းၶဵဝ်လူဝ်ႇလႆႈႁဵတ်းၼႆႉ ၼိုင်ႈ ပၢင်တေႃႇပၢင်လွင်း ယႃႇႁႂ်ႈမီး။ သွင် ယႃႈမႃႉ ယႃႈလမ် ယႃႈမဝ်းၵမ်ၼႆႉ လူဝ်ႇၽဵဝ်ႈၼႃႇ။ ပေႃးႁဵတ်းၸိူင်ႉၼႆၼႆ ၵူၼ်းမိူင်းၼႆႉၵေႃႈ ထႃႇႁၢင်ႈႁတ်းဝႆႉလုၵ်ႈဝႆႉလၢင်းၸဝ်ႈၵဝ်ႇ။ မိူၼ်ၸိူင်ႉဝႃႈ ယႃႈၵေႃႈလိူင် ပၢင်တေႃႇပၢင်လွင်းၵေႃႈၼမ် ၵမ်းၼႆႉ ၵႂႃႇတၢင်းလႂ်ၵေႃႈ လွင်ႈႁူမ်ႇလူမ်ႈမီးၼႆ ၽႂ်ၼႆႉ ဢမ်ႇၶႂ်ႈဢဝ်လုၵ်ႈ ၵူၼ်းမိူင်းၼႆႉ ဢမ်ႇၶႂ်ႈဢဝ်လုၵ်ႈလၢင်းၸဝ်ႈၵဝ်ႇဝႆႉၼႂ်းပိုၼ်ႉတီႈဢႃႈ၊ တႄႉတေဢဝ်ဢွၵ်ႇၼွၵ်ႈမိူင်းၵႂႃႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉပဵၼ်လွၵ်းလၢႆး ႁဵတ်းႁၢႆႉတေႃႇၵူၼ်းမိူင်းႁဝ်းၶႃႈ တၢင်းၵူတ်ႉၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်သိုၵ်းၶူဝ်းၶဵဝ်ၶဝ် ဝႃႈမၼ်းထိုင်ၶၢဝ်းယၢမ်းယဝ်ႉ တီႈဢၼ်တေလႆႈ ယႃႇပေဝူၼ်ႉလႃးလႃးဝႃႈ ၵူၼ်းမိူင်းဢမ်ႇႁူႉၸွမ်း ၵူၼ်းမိူင်းဢမ်ႇႁၼ်ၸွမ်း။ ဢၼ်ပိူၼ်ႈၵူၼ်းမိူင်းလၢတ်ႈၼႆႉ ၶဝ်လႃႈလီႈမၢပ်ႇဝႃႈ ၽၢမ်းပဵၼ်ၼႆႉ မၼ်းၸႂ်ႈ။ ဢၼ်ၵူၼ်းမိူင်းလၢတ်ႈၵူႈၵေႃႉၵေႃႉ ၼႂ်းသူဝ်ႇသျႄႇမီႇတီႇယႃႇတင်းလၢႆၸိူဝ်းၼႆႉ ပဵၼ်ၵူၼ်းလၢတ်ႈလွင်ႈတႄႉမၼ်းၵူႈၵေႃႉဢႃႈၼႃႇ၊ ပဵၼ်ၵူၼ်းလၢတ်ႈလွင်ႈတႄႉမၼ်းၵူႈၵေႃႉဢႃႈ၊ မီးၽႂ်လႅၼ်ႈၼႆၵေႃႈၼႃႇ။ ၵမ်းၼႆႉ ၶူဝ်းလၢႆးၵေႃႈ မီးႁႃႉ လွင်ႈႁဵတ်းမူႉထမ်းဢႃႈ သင်ဝႃႈၸိူင်ႉၼႆ ၶူဝ်းလၢႆးၵေႃႈဢဝ်ၵူၺ်းၼႃႇ၊ လွင်ႈမူႉထမ်းၸိူင်ႉၼႆ ၶူဝ်းလၢႆးၵေႃႈဢဝ်ဢႃႈၼႃႇ။ ၵူၺ်းၵႃႈ ၶူဝ်းလၢႆးဢဝ်မူႉထမ်းၵႂႃႇၼၼ်ႉ ဢမ်ႇၸႂ်ႈဢဝ်ၵႂႃႇပႂ်ႉယၢမ်းၼႃႇ။ ၶူဝ်းလၢႆးဢဝ်ၵႂႃႇမူႉထမ်းၼႆႉ သင်လႃႇၼႆ ၵႂႃႇယူႇဝႆႉၼႂ်းသိုၵ်း ႁႂ်ႈႁူႉပိူင်သိုၵ်း ယဝ်ႉၵေႃႈ ပွႆႇမႃးယူႇၸွမ်းဝၢၼ်ႈ ႁႂ်ႈဢဝ်သၢႆၶၢဝ်ႇ ႁႂ်ႈဢဝ်ၶၢဝ်ႇ ဢၼ်ၼၼ်ႉၵေႃႈ ၶူဝ်းလၢႆးႁဵတ်းဢဝ်မႂ်ႇထုင်ႉၵေႃႈ ၸိူင်ႉၼၼ်ၼႃႇ။ မိူဝ်ႈလဵဝ်ၼႆႉ ပေႃးသိုၵ်းၼႆႉ မၼ်းၼမ်ဢေႃႈၼႃႇ လူဝ်ႇဢဝ်သိုၵ်းႁဵတ်းၵူၺ်းၼႃႇ။ သၢႆၶၢဝ်ႇၵေႃႈ လီလူဝ်ႇပဵၼ်ၵူၼ်းသိုၵ်း ၵူၼ်းမိူင်းႁူမ်ႈမိုဝ်းၵၼ်ၵေႃႈလႆႈယူႇၵူၺ်း။ ၵူၺ်းၵႃႈ ဢမ်ႇထုၵ်ႇလီဢဝ်ၵူၼ်းမိူင်းၼႆႉၵႂႃႇ ဢၼ်ႁွင်ႉဝႃႈ မူႉထမ်းၼႆႉ သိုၵ်းတႆးၼႆႉ လူဝ်ႇလႆႈပႅတ်ႈဢႃႈ လူဝ်ႇလႆႈမီးဢႃႈၼႃႇ။ မိူၼ်ၸိူင်ႉဝႃႈ လူဝ်ႇၺွပ်းၽူႈလၵ်ႉၵူၼ်းၸူၼ် လူဝ်ႇ ၵူၼ်းၵေႃႉၼႆႉ မၼ်းၵူၼ်းႁၢႆႉၵူၼ်းသင်ၼႆ ပဵၼ်သူၸဝ်ႈမီးၼႃႇ။ မိူဝ်ႈလဵဝ်ၼႆႉ ၼိုင်ႈဝၢၼ်ႈ ၼိုင်ႈဝၢၼ်ႈၼႆႉ ဢဝ်ၵူၼ်းလူင်လႄႈ ၵူၼ်းလူင်ၽၢႆႇသူၸဝ်ႈ ၵူၼ်းလူင်ၽၢႆႇၵူၼ်းမိူင်းဢႃႈ ဢဝ်ၾဵတ်ႉၵၼ်ဝႆႉၵေႃႈလႆႈ လၢႆးၵၼ်ဝႆႉၵေႃႈလႆႈ။ ပေႃးမီးပၼ်ႁႃမႃး တၢင်ႇသူၸဝ်ႈ ႁႂ်ႈသူၸဝ်ႈသူင်ႇၵူၼ်းသူမႃးၺွပ်းဢဝ်ၼႃႇ။ ဢမ်ႇၸႂ်ႈဝႃႈ လူဝ်ႇၺွပ်းၽူႈလၵ်ႉၼႆၵေႃႈ ၵႂႃႇႁႃၵူၼ်းမူႉထမ်းၼႃႇ။ တၢင်းၼၼ်ႉၼႆႉ ၵူၼ်းသိုၵ်းၼၼ်ႉ ၵွင်ႈၵေႃႈမီးၼႃႇ ပၵ်းပိူင်လၵ်းမိူင်းၶဝ် ၶဝ်ယိပ်းဝႆႉဢႃႈ။ ႁဵတ်းသင်လႄႈ တွင်ႈတေၸႂ်ႉၵူၼ်းမိူင်း ၵမ်းလိုၼ်းမႃး မူႉထမ်းၼႆ ႁိူၼ်းလႂ်ပဵၼ်မူႉထမ်း ပိူၼ်ႈၸင်းႁိူၼ်းၼၼ်ႉၼႃႇ။ ယွၼ်ႉဝႃႈ မၼ်းလႆႈၵႂႃႇပေႃႉပိူၼ်ႈ မၼ်းလႆႈၵႂႃႇႁႅမ်ပိူၼ်ႈ လႆႈၵႂႃႇမတ်ႉပိူၼ်ႈၼႃႇ ၼႃႇ။ တင်းတင်းတီႈမၼ်းဢမ်ႇၸႂ်ႈသိုၵ်းၼႃႇ မၼ်းပဵၼ်ၵူၼ်းမိူင်း။ ပေႃးၵႂႃႇႁဵတ်းၼၼ်ၼႆ ၵမ်းလိုၼ်းမႃး ႁိူၼ်းလႂ်ၵႂႃႇႁဵတ်းမူႉထမ်း ႁိူၼ်းၼၼ်ႉ ပိူၼ်ႈၸင်းမၼ်းထႅင်ႈ။ ဢၼ်ၼႆႉ သိုၵ်းၶူဝ်းၶဵဝ်ၵေႃႈ လူဝ်ႇလႆႈပႅတ်ႈဢႃႈ။ ဢၼ်ဝႃႈမူႉထမ်းၼႆႉ သိုၵ်းၶူဝ်းလၢႆးၵေႃႈ လူဝ်ႇလႆႈပႅတ်ႈဢႃႈၼႃႇ။ ဢဝ်သိုၵ်းၼႆႉႁဵတ်းဢႃႈၼႃႇ သိုၵ်းၼႆႉ မၼ်းမီးၼမ်ဢေႃႈၼႃႇ။ ပေႃးႁဵတ်းသိုၵ်းၼႆၵေႃႈ သိုၵ်းဢၼ်ယူႇၼႂ်းပိုၼ်ႉတီႈ တႃႇတိုၵ်းသူၼ်းၵူၼ်းမိူင်းဢႃႈ ဝႆႉပဵၼ်ၽႂ် ဝႆႉပဵၼ်ၸဝ်ႈလႂ် ပုၼ်ႈၽွၼ်းၼႆ လူဝ်ႇပၼ်ဢႃႈၼႃႇ။ ဢမ်ႇၸႂ်ႈဝႃႈ ၵႂႃႇလၢၵ်ႈမူႉထမ်းၼႆၵေႃႈ မူႉထမ်း မူႉထမ်းၼႆ တင်းသွင်ၸုမ်းဢႃႈၼႃႇ သိုၵ်းတႆးႁဵတ်းၼၼ်ႉၼႆႉ ၼၼ်ႉလႄႈ မၼ်းလုတ်ႇၵႂႃႇငိူင်ႉဝႄႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈၼႆ တႄႇဝႃႈ ၶႃႈထိုင်လၢတ်ႈဝႃႈ မၢင်ၵေႃႉတေလၢတ်ႈဝႃႈၼႃႇ မိူၼ်ၸိူင်ႉဝႃႈ ၵူၼ်းလူင်တႆး မၢင်ၵေႃႉတေဝႃႈၼႃႇ ၵူၼ်းဢၼ်ႁဝ်းၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း လၢတ်ႈဢဝ်ၼၼ်ႉ မၼ်းလႆႈသင်မႃးႁႃႉၼႃႇ မၼ်းလႆႈသင်မႃးဝႃႈၼၼ် ၵူၼ်းတင်းၼမ်ၼႆႉ ႁပ်ႉႁူႉလွင်ႈပဵၼ် လွင်ႈမီး ၼႂ်းမိူင်းႁဝ်းၶႃႈပဵၼ်ယူႇ ႁဝ်းလႆႈပိုတ်ႇႁူပိုတ်ႇတႃပၼ်ၵူၼ်းမိူင်းႁဝ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းၵႆႉလႆႈႁၼ်ဢဝ်ၵူၼ်းလူင်တႆးဝႃႈ လၢႆလၢႆၵေႃႉၼေႃႈ ဝႃႈၶဝ်ယူႇမိူင်းပိူၼ်ႈၼႆႉ လၢတ်ႈၼႆႉ ၶဝ်ၸၢင်ႈလႆႈသင်ဢႃႈ ႁဵတ်းႁႂ်ႈတႆးတႅၵ်ႇငႃႈၵၼ်ၵူၺ်း ႁဵတ်းၸိူင်ႉၼၼ်။ ဢၼ်တႆးတႅၵ်ႇငႃႈၵၼ်ၼၼ်ႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈပိူၼ်ႈလၢတ်ႈၼႃႇ မၼ်းတႅၵ်ႇငႃႈၵၼ်ၼႆႉ မၼ်းပဵၼ်ယွၼ်ႉပိူဝ်ႈၵူၼ်းလူင်သူဢမ်ႇယွမ်းထူပ်းၵၼ် ၼႃႇ ယွၼ်ႉပိူဝ်ႈၵူၼ်းလူင်တႆးႁဝ်း ၵူႈၽၢႆႇၽၢႆႇ ဢမ်ႇယွမ်းထူပ်းၵၼ်၊ ထူပ်းၵၼ်ယဝ်ႉ ဢမ်ႇယွမ်းဢုပ်ႇၵၼ်၊ ဢမ်ႇဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းပဵၼ်ယႂ်ႇ၊ ဢမ်ႇဢဝ်ၵူၼ်းမိူင်းႁဝ်းပဵၼ်ယႂ်ႇလႄႈ မၼ်းလႆႈၸင်းၵၼ်ၵူၺ်းၼႃႇ။ မၼ်းဢမ်ႇၸႂ်ႈၸင်းၵၼ်ယွၼ်ႉပိူဝ်ႈ ဢၼ်ၸင်းၵၼ်ယွၼ်ႉပိူဝ်ႈႁဝ်းလႄႈ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈမီး၊ ၵူၼ်းပၼ်ႁႅင်းၶူဝ်းလၢႆးၵေႃႈမီး၊ ဢၼ်မႃးလၢတ်ႈသေလႄႈ သူသူင်ႇသိုၵ်းသိုၵ်းၶဝ်ႈတိုၵ်း ယွၼ်ႉပိူဝ်ႈပိူၼ်ႈလၢတ်ႈၼိူဝ်ဢွၼ်ႇလၢႆးၼႆႉ တွၼ်ႈဢဝ်ပိူၼ်ႈလၢတ်ႈၼိူဝ်ဢွၼ်ႇလၢႆးၵူၺ်း သူလႆႈတိုၵ်းၵၼ်လႆႈတၢႆယွၼ်ႉမၼ်းၼႆ သူတေႁႂ်ႈဢဝ်ဝၢၼ်ႈဢဝ်မိူင်းလႆႈ ၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈယုမ်ႇယမ်ဝႃႈ ဢမ်ႇၸႂ်ႈၶေႃႈၵႂၢမ်းသိူဝ်း ဢၼ်ၵူၼ်းတင်းၼမ်လၢတ်ႈၼႆႉ လွင်ႈဝႃႈ ၺွပ်းၵႂႃႇၵေႃႈ မီးၼမ်ၸႂ်ၶႃႈၼႆႉ။ ဢၼ်ထုၵ်ႇသိုၵ်းမၢၼ်ႈၶႃႈတၢႆၵေႃႈ မီးမႃးၼမ်ဢႃႈၼႃႇ။ ၶႃႈယုမ်ႇယမ်ဝႃႈ ၸိူင်ႉၼႆ ၶဝ်တေမေႃၸဵပ်းၸႂ်ဢႃႈ။